ဢေႃႈၶႃႈ လိၵ်ႈထႆးၼႃႇၼွင်ႉၼႃႇ လိၵ်ႈထႆးၶႃႈၼေႃႈ။ ပေႃးဝႃႈ ပေႃးပဵၼ်တူဝ်သဵင် ဢွၵ်ႇတူဝ်မႄႈလိၵ်ႈထႆး ၵႂၢမ်းတႆးတေႁွင်ႉဢွၵ်ႇသဵင်ဝႃႈ မႆႉၵႃလၢႆလၢႆ၊ ၵႂၢမ်းထႆးသမ်ႉတေဢွၵ်ႇသဵင် မႆႉၵေႃလၢႆလၢႆၶႃႈၼေႃႈ။ မႆႉၵေႃဢွၵ်ႇသဵင်ၸမ်ႈၼႃႈ မႆႉၵေႃဢွၵ်ႇသဵင်ၸမ်ႈၼႃႈ၊ မႆႉၵေႃဢွၵ်ႇသဵင်ယၵ်းၸမ်ႈ၊ မႆႉၵေႃဢွၵ်ႇသဵင်ပၢဝ်ႇ။ သဵင်ပၢဝ်ႇၼႆႉ မၢႆထိုင်ဝႃႈ မီးယၵ်းၸမ်ႈ ၸမ်ႈၼႃႈ မိူၼ်ၸိူင်ႉတူဝ်ၼႆႉၶႃႈ ၶေႃၶႆႇ။ ၼွင်ႉၶဝ်တူၺ်းတီႈတူဝ်လိၵ်ႈတႆး တီႈၶူးတေသွၼ်ပၼ်ၼေႃႈ ၶေႃၶႆႇ။ ဢၼ်ၼႆႉပဵၼ်ၸုမ်းဢၼ်ၼႆႉၶႃႈ။ ပေႃးပဵၼ်တူဝ်သဵင်ယၵ်းၸမ်ႈ မိူၼ်ၸိူင်ႉမိူဝ်ႈဝႃးႁဝ်းသွၼ်ၵႂႃႇ ပဵၼ်ၵေႃၵႆႇ ယၵ်းၸမ်ႈၶႃႈၼႃႇ။ ယဝ်ႉၵေႃႈ ၶေႃၶႂၢႆးၼႆႉ ပဵၼ်တူဝ်သဵင်ၸမ်ႈၼႃႈၶႃႈၼေႃႈ။ ထွမ်ႇလီလီ လိၵ်ႈထႆးတေဢွၵ်ႇပဵၼ်သၢမ်သဵင်၊ မၼ်းတေမီးသဵင်ၸမ်ႈၼႃႈ သဵင်ယၵ်းၸမ်ႈ သဵင်ပၢဝ်ႇ။ ၵူၺ်းၵႃႈပဵၼ်မႆႉၵေႃသဵင်မူတ်း မိူၼ်လိၵ်ႈတႆး၊ လိၵ်ႈတႆးတေပဵၼ်မႆႉၵႃလၢႆလၢႆၼေႃႈ။ လိၵ်ႈတႆးဢွၵ်ႇသဵင် ၵ ၶ င ၸ ၸ ၺ ၵ ၶျ ၸမ်ႈတႂ်ႈသဵင်သဵင်ၼေႃႈ။ တူဝ်ၶျႁႄလႄႈ ၸမ်ႈတႂ်ႈသဵင်သဵင် လိၵ်ႈတႆးႁဝ်းၼႆႉၼေႃႈ။ လိၵ်ႈထႆးဢမ်ႇၸႂ်ႈၸိူင်ႉၼၼ်။ လိၵ်ႈထႆးပဵၼ်မႆႉၵေႃသဵင်မူတ်းၶႃႈ။ မႆႉၵေႃယဝ်ႉဢွၵ်ႇသဵင်ၸမ်ႈၼႃႈ၊ မၢင်တူဝ်ဢွၵ်ႇသဵင်ယၵ်းၸမ်ႈ မၢင်တူဝ်ဢွၵ်ႇသဵင်ပၢဝ်ႇ။ ပေႃးဢွၵ်ႇသဵင်ၸမ်ႈၼႃႈ ပဵၼ်တူဝ်သဵင်တႅမ်ႇ မၼ်းတေမီး 24 တူဝ်။ ပေႃးဢွၵ်ႇသဵင်ယၵ်းၸမ်ႈ ပဵၼ်တူဝ်သဵင်ၵၢင်၊ ပေႃးဢွၵ်ႇသဵင်တူဝ်သဵင်သုင် မီးယၵ်းၸမ်ႈ ၸမ်ႈၼႃႈ ပဵၼ်တူဝ်သဵင်သုင်။ ၶေႃၶႆႇၶႃႈ တူဝ်ၼႆႉၼေႃႈ၊ ၶေႃၶႆႇ ၶေႃၶႆႇ လွၵ်းလၢႆးၵၢၼ်တႅမ်ႈၶႃႈ။ ၶေႃၶႆႇ ႁႂ်ႈတင်ႈငဝ်ႈတီႈၵၼ်ၼႆႉၶႃႈ။ ယဝ်ႉၵေႃႈ မူင်ႉလူင်းမႃး မူင်ႉလူင်းမႃးၵႃႈၼႆႉ ၶိုၼ်းမႃးၸၼ်ဢဝ်ၵႃႈၼႆႉ ၶိုၼ်ႈၵႂႃႇတၢင်းၼႆႉၶိုၼ်း ၶေႃၶႆႇ ႁႂ်ႈတႅမ်ႈၸိူင်ႉၼႆၶႃႈၼေႃႈ။ ၶေႃၶႆႇ ၶေႃၶႆႇ ပေႃးပိူၼ်ႈတႅမ်ႈဝႆႉ ပိူၼ်ႈတႅမ်ႈႁဵတ်းၸိူင်ႉၼႆၶႃႈ။ ၶေႃၶႆႇ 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 ဢၼ်ၼႆႉၶဝ်တႅမ်ႈဝႆႉၼႃႇ၊ ပေႃးတႅမ်ႈဝႆႉၼႆ ပိူၼ်ႈတႅမ်ႈႁႂ်ႈသဵင်မူတ်းယဝ်ႉၶႃႈ။ ၶေႃၶႆႇ ၶေႃၶႆႇ ၶေႃၶႆႇ။ ၵူၺ်းၼႃႇဝႃႈ ပေႃးၼွင်ႉၶဝ်ၽိုၵ်းတႅမ်ႈ ႁႂ်ႈတႅမ်ႈၸွမ်းတီႈ ဢၼ်တီႈၶူးတႅမ်ႈတၢင်းၼိူဝ်ၼႆႉၼႃႇ။ ပေႃးၼွင်ႉၶဝ်ၽိုၵ်းတႅမ်ႈမႂ်ႇမႂ်ႇၶႃႈ၊ ပေႃးသွၼ်လုၵ်ႈဢွၼ်ႇႁဝ်းတႅမ်ႈၼႃႇ ႁႂ်ႈတႅမ်ႈၼႆႉ 1 ဝၼ်းႁႂ်ႈတႅမ်ႈၼိုင်ႈတူဝ်ဝႆႉၵေႃႈလႆႈၶႃႈ။ ပေႃးပဵၼ်လုၵ်ႈဢွၼ်ႇၵေႃႉလဵၵ်ႉၼေႃႈ။ ၶေႃၶႆႇ ၶေႃၶႆႇ မူင်ႉလူင်းၶႃႈ မူင်ႉလူင်း။ ပေႃးထိုင်ၵႃႈၼႆႉဢႃႈ ၶိုၼ်းမႃးၸၼ်ဢဝ်ၵႃႈၼႆႉ ၶိုၼ်းပွၵ်ႈၶိုၼ်းတၢင်းၼိူဝ် ၶေႃၶႆႇ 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 ၶေႃၶႆႇ။ ၶႃႈ တူဝ်ၼႆႉ ပွင်ႇဝႃႈ ၶႆႇၵႆႇ ၶႆႇပဵတ်းၶႃႈၼေႃႈ။ ၶေႃၶႆႇ ႁဝ်းႁွင်ႉဝႃႈပဵၼ်တူဝ်သဵင်သုင် တူဝ်သဵင်သုင် ၶေႃၶႆႇ ၶေႃၶႆႇ။ ၼွင်ႉၶဝ်တူၺ်းၸွမ်းတူဝ်လိၵ်ႈတႆး တီႈၶူးသွၼ်တႅမ်ႈမႃးၵႃႈၼႆႉၼႃႇ မၼ်းမီးတူဝ်သဵင်ယၵ်းၸမ်ႈ ၸမ်ႈၼႃႈ ၸွင်ႇႁၼ်။ ၶေႃၶႆႇ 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 ၶေႃၶႆႇ။ ဢေႃႈၶႃႈ ၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈ၊ ပေႃးဢမ်ႇသိုဝ်ႉပပ်ႉႁဵၼ်းလိၵ်ႈၼႆ ဢမ်ႇလႆႈသဵင်ႈငိုၼ်းႁႂ်ႈမူၺ်ႉပေႉ။ ၼွင်ႉၼွင်ႉၶဝ် ၶဝ်ႈမႃးႁဵၼ်းၸွမ်း ဢၼ်သွၼ်ပၼ်လၢႆလၢႆ သွၼ်ပၼ်ၾရီးၾရီး ၵူႈဝၼ်း တီႈၼႂ်းၾဵတ်ႉပုၵ်ႉ တႆးၵူႈတီႈလႄႈ ယူႇထုပ်ႉ တႆးၵူႈတီႈၶႃႈၼေႃႈ။ သွၼ်ပၼ်လၢႆလၢႆ ၼွင်ႉၼွင်ႉၶဝ် တေဢမ်ႇသဵင်ႈငိုၼ်းႁႂ်ႈမူၺ်ႉပေႉၶႃႈၼေႃႈ။ ပေႃးဝႃႈ ၵဝ်ၶၢၼ်ႉၵႂႃႇသွၵ်ႈႁႃ တွၼ်ႈ 1 တွၼ်ႈ 2 တွၼ်ႈ 3 ၶႂ်ႈလႆႈပပ်ႉႁဵၼ်းဢဝ်ၼႆ ၼွင်ႉၶဝ်ၸင်ႇၵွႆႈတၵ်ႉၶဝ်ႈမႃးႁႃၶူးသွၼ် တီႈၼႂ်းၶေႃႈၵႂၢမ်းၼေႃႈ။ ၼၼ်ႉလႄႈၵေႃႈ ထူဝ်းၶဝ်ႈမႃး ပိူဝ်ႇၶူးသွၼ် 0946364991 ၼေႃႈ။ မိူင်းမၢၼ်ႈမိူင်းတႆးၵေႃႈ သူင်ႇပၼ်လႆႈသဵင်ႈမူတ်းၶႃႈ ပပ်ႉႁဵၼ်းလိၵ်ႈၼေႃႈ ၼွင်ႉၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။